မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 10 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ၶမ်ႈၶိုၼ်းၼႂ်းဝၼ်းဢင်းၵၢၼ်းၼႆႉၼေႃႈ၊ ၶၢဝ်းယၢမ်း 9 မူင်း 8 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ ၵေႃႈမႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းၽူႈၵွၼ်းၸႄႈတွၼ်ႈ ဢၼ်ၵႂႃႇၵူတ်ႇထတ်း ႁူင်းတွတ်ႈၶႅပ်းၵၢင်ၸႂ် ပွတ်းမိူင်းပၼ်ႇ ၺႃးယိုဝ်း။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းလူင်ပွင်ၸိုင်ႈမၢၼ်ႈ ၼႄဝႃႈ ၸုမ်းယိပ်းၵွင်ႈၵၢင်ႇၼမ်လႄႈ ပၢင်လိူၵ်ႈတင်ႈ တီႈမိူင်းၵိုင်ၼႆႉ တေဢမ်ႇလွတ်ႈလႅဝ်း။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၶၢဝ်းယၢမ်း ၵိုတ်းတိုၵ်းသွင်ၽၢႆႇ ဝႃႈၼႆၶႃႈ။ ဢေႃႈၶႃႈ ၵေႃႈ တၢင်းသုတ်းၼႆႉၼႃႇ သင်ဝႃႈ တႄႉၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ တၢင်းတႄႉၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၸုမ်းၽူႈၵွၼ်းၸႄႈတွၼ်ႈ ဢၼ်ၵႂႃႇထတ်း ႁူင်းတွတ်ႈၶႅပ်းၵၢင်ၸႂ် ပွတ်းမိူင်းပၼ်ႇ ၺႃးယိုဝ်း။ ၸုမ်းၽူႈၵွၼ်းၸႄႈတွၼ်ႈ လၢင်းၶိူဝ်း ၺႃးယိုဝ်း ၼႂ်းၸႄႈဝဵင်းမိူင်းပၼ်ႇ မၢတ်ႇၸဵပ်းသွင်ၵေႃႉ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 10 2020 ၶႃႈ၊ ယၢမ်းဝၢႆးဝၼ်း မွၵ်ႈ 1 မူင်းပၢႆ ၸုမ်းၽူႈၵွၼ်းၸႄႈတွၼ်ႈ လႄႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၸႄႈတွၼ်ႈလၢင်းၶိူဝ်း ႁူမ်ႈၵၼ် ဢဵၼ်ႁႅင်းမွၵ်ႈ 25 ၵေႃႉ လူင်းပိုၼ်ႉတီႈ ၵႂႃႇၵူတ်ႇထတ်းလဵပ်ႈႁဵၼ်း တႃႇတမ်းပုင်းတွတ်ႈၶႅပ်းၵၢင်ၸႂ် ၼႂ်းဢိူင်ႇၼႃးဝွၼ်း ပၢင်တဝီႉ ၸႄႈဝဵင်းမိူင်းပၼ်ႇၼၼ်ႉၼႃႇ ၺႃးၸုမ်းၵူၼ်းဢမ်ႇႁူႉၽၢႆႇ ယိုဝ်းၼႂ်းၵႄႈၵၢင်ဝၢၼ်ႈၼႃးမွၼ်း ႁူၺ်ႈၸွႆး ၼႂ်းၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း။ ၽူႈၵွၼ်းၸႄႈတွၼ်ႈ တင်းၵႅမ်ၽူႈၵွၼ်းၸႄႈတွၼ်ႈ တိူဝ်ႉမၢတ်ႇၸဵပ်း ၼႆယဝ်ႉ။ ၸၢႆးၵျေႃႇၶၢႆႇ ၽူႈတႅၼ်းၽွင်း သၽႃးၵူၼ်းမိူင်း ၸႄႈဝဵင်းမိူင်းပၼ်ႇ လၢတ်ႈဝႃႈ လႆႈငိၼ်းတႄႉ ၺႃးယိုဝ်းသွင်ၵေႃႉ ၼႆၶႃႈဝႃႈ။ တိူဝ်ႉၺႃးၵႃးသေ တိူဝ်ႉသႂ်ႇတီႈၶႃၽူႈၵွၼ်းၸႄႈတွၼ်ႈ ၵႅမ်ၽူႈၵွၼ်းၸႄႈတွၼ်ႈ ၼႆဢေႃႈ။ ၸုမ်းၵူၼ်းဢၼ်ယိုဝ်းသႂ်ႇၼၼ်ႉတႄႉ ပဵၼ်ၸုမ်းလႂ် ပဵၼ်ၽႂ်ယိုဝ်း ဢၼ်ဝႃႈၼၼ်ႉၼႃႇ ပႆႇႁူႉၶႃႈ။ ယၢမ်းလဵဝ် ၵူၼ်းမၢတ်ႇၸဵပ်း လႆႈသူင်ႇၸူးႁူင်းယႃလၢင်းၶိူဝ်းဝႆႉယဝ်ႉ ဝႃႈၼႆ။ ပၢင်တိုၵ်းၵေႃႈ ဢမ်ႇပဵၼ်ၶႃႈ တၢင်းသၢႆၼႆႉ။ ၶၢဝ်းတၢင်း ၸုမ်းၽူႈၵွၼ်းၸႄႈတွၼ်ႈ လႄႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၸႄႈတွၼ်ႈ ၵႂႃႇတၢင်းပွတ်းၼႃးမွၼ်းၼၼ်ႉၼႃႇ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ 557 ဢၼ်ပၵ်းဝႆႉ တီႈၼွင်ပႃမူၼ်ႇ သမ်ႉဢဝ်ႁူမ်ႇလူမ်ႈ ၸွမ်းသူင်ႇပၼ် ဝႃႈၼႆ။ ၸၢႆးၵျေႃႇၶၢႆႇ သိုပ်ႇလၢတ်ႈဝႃႈ ၼႂ်းၼႃႈတီႈဢိူင်ႇၼႃးမွၼ်း တေမီးႁူင်းတွတ်ႈၶႅပ်းၵၢင်ၸႂ် သၢမ်ဢွင်ႈတီႈ။ သင်ဝႃႈၵူၼ်းမိူင်းတေပႂ်ႉႁူင်းတွတ်ႈၶႅပ်းၵၢင်ၸႂ်ၶဝ် ၸုမ်းၶွမ်ႇမသျိၼ်ႇၶဝ်ၵေႃႈ ဢမ်ႇႁတ်းၵႂႃႇၼႆတႄႉ ၸၢင်ႈၺႃးယုၵ်ႉလိူၵ်ႈၶႃႈဢေႃႈ။ ဢိူင်ႇၼႃးမွၼ်းၼၼ်ႉ ႁဝ်းၶႃႈယင်းဢၢင်ႈၵႂႃႇသူၼ်းတုမ် တီႈၼႃးမွၼ်း မိူဝ်ႈၽုၵ်ႈၼႆႉ ၵူၺ်းၵႃႈ ယွၼ်ႉပိူင်ပဵၼ်ဢၼ်ၼႆႉသေ ယၢမ်းလဵဝ် ၽၢႆႇလုမ်းၵပ်းသၢၼ် RCSS ပႆႇဢၼုၺၢတ်ႈႁဝ်းၶႃႈၵႂႃႇၶႃႈ ဝႃႈၼႆ။ ၼႂ်းၸႄႈဝဵင်းမိူင်းပၼ်ႇၼႆႉ မီးၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ယူႇဝႆႉ သမ်ႉမိူၼ်ၼင်ႇ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ၊ တပ်ႉသိုၵ်းပဢူဝ်း လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝႃႈၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ ၸဝ်ႈသိုၵ်းဢုမ်ႈၶိူဝ်း ၽူႈၶၢၼ်ပၢၵ်ႇ RCSS လၢတ်ႈဝႃႈ ၶၢဝ်ႇၼၼ်ႉၼႃႇ တိုၵ်ႉလႆႈငိၼ်းၵူၺ်း ဢမ်ႇၸႂ်ႈၸုမ်းႁဝ်းၶႃႈႁဵတ်း၊ ၸုမ်းႁဝ်းၶႃႈ ဢမ်ႇၵဵဝ်ႇၶွင်ႈသင် ဢမ်ႇႁူႉဝႃႈပဵၼ်ၸုမ်းလႂ်ယိုဝ်း ၵွပ်ႈၼႆ ဢမ်ႇၸၢင်ႈပၼ်တၢင်းႁၼ်ထိုင်ၸိူင်ႉႁိုဝ် ၼိူဝ်လွင်ႈၼႆႉ ဝႃႈၼႆ။ ပၢင်လိူၵ်ႈတင်ႈ တေမႃးၼႆႉ ၼႂ်းၸႄႈဝဵင်းမိူင်းပၼ်ႇ ပႃႇတီႇသိူဝ်ၽိူၵ်ႇ SND NDP၊ ပႃႇတီႇႁူဝ်သိူဝ် SNLD၊ ပႃႇတီႇၼူၵ်ႉယုင်း NLD၊ ပႃႇတီႇသၢင်ႇသီႈ USDP တေၶဝ်ႈၶႄႉၶဵင်ႇ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇဢမ်ႇပေႃးၶႂ်ႈလီၼႆၼေႃႈ၊ ဢမ်ႇပေႃးၶႂ်ႈၶႅမ်ႉလႅပ်ႈ ၼႂ်းၸႄႈဝဵင်းမိူင်းပၼ်ႇၼႆၼေႃႈ၊ တီႈဢၼ်ပဵၼ်ၸႄႈတွၼ်ႈလၢင်းၶိူဝ်း။ ဢၼ်ၼႆႉၵေႃႈ ၵႅမ်ၽူႈၵွၼ်းၸႄႈတွၼ်ႈလၢင်းၶိူဝ်းလႄႈ ၽူႈၵွၼ်းၸႄႈတွၼ်ႈ ႁူမ်ႈပႃးၶွမ်ႇမသျိၼ်ႇပၢင်လိူၵ်ႈတင်ႈၼႆၼေႃႈ ၵေႃႈလူင်းၵႂႃႇၼႂ်းပိုၼ်ႉတီႈဝဵင်းမိူင်းပၼ်ႇၼႆၼေႃႈ တႃႇတေၵႂႃႇဝၢင်းပုင်းတွတ်ႈၶႅပ်းၵၢင်ၸႂ်ၼႆၼေႃႈ။ ၵွပ်ႈဝႃႈ ၶၢဝ်းယၢမ်းပၢင်လိူၵ်ႈတင်ႈၼႆႉၵေႃႈ ၸမ်မႃးလႄႈလွႆးယဝ်ႉၼႆၼေႃႈ လိူၼ်ၼႃႈၼႆႉၵူၺ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၵူၼ်းႁၢႆႉ ဢမ်ႇႁူႉၽၢႆႇ ဢမ်ႇႁူႉလၢႆး ဢမ်ႇႁူႉၸုမ်း ဢမ်ႇႁူႉဝႃႈပဵၼ်သိုၵ်းၸုမ်းလႂ်ၼႆၼေႃႈ ဢဝ်ၵွင်ႈမႃးယိုဝ်းသႂ်ႇ ၽူႈၵွၼ်းၸႄႈတွၼ်ႈလၢင်းၶိူဝ်းလႄႈ ၵႅမ်ၽူႈၵွၼ်းၸႄႈတွၼ်ႈ လႆႈႁပ်ႉမၢတ်ႇၸဵပ်းၵႂႃႇတင်းသွင်ၵေႃႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီမွင်ႇၸႂ်ၸွမ်းတႄႉၶႃႈၼႆၼေႃႈ တီႈဢၼ်ၽူႈၵွၼ်းၸႄႈတွၼ်ႈလႄႈ ၵႅမ်ၽူႈၵွၼ်းၸႄႈတွၼ်ႈ လႆႈႁပ်ႉမၢတ်ႇၸဵပ်းၼႆၼေႃႈ။ ဢမ်ႇႁူႉဝႃႈ ၵူၼ်းႁၢႆႉၼၼ်ႉပဵၼ်ၽႂ် ၸုမ်းလႂ်ၼႆၼေႃႈ မီးလွင်ႈတၢင်းၸိူင်ႉႁိုဝ်လႄႈ မႃးယိုဝ်းၼေႃႈ။ ၼႆႉၵေႃႈ ၼႂ်းၸႄႈဝဵင်းမိူင်းပၼ်ႇၼႆႉၵေႃႈ မီးသိုၵ်းဝႆႉယူႇသၢမ်ၸုမ်းၼႆၼေႃႈ ဝႃႈတေပဵၼ်သိုၵ်းလူင်ပွင်ၸိုင်ႈမၢၼ်ႈ၊ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS လႄႈ တပ်ႉသိုၵ်းပဢူဝ်း ၵေႃႈမီးဝႆႉယူႇသၢမ်မူႇ ယဝ်ႉၵေႃႈသၢမ်ၸုမ်းၼႆၼေႃႈ ၼႂ်းၸႄႈဝဵင်းမိူင်းပၼ်ႇၶႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သိုၵ်းလူင်ပွင်ၸိုင်ႈမၢၼ်ႈၼႆႉဝႃႈ ၸုမ်းယိပ်းၵွင်ႈၵၢင်ႇၼမ်လႄႈ ပၢင်လိူၵ်ႈတင်ႈတီႈမိူင်းၵိုင်ၼႆႉ တေဢမ်ႇလွတ်ႈလႅဝ်းဝႃႈၼႆ။ ၽူႈၶၢၼ်ပၢၵ်ႇ သိုၵ်းလူင်ပွင်ၸိုင်ႈမၢၼ်ႈလၢတ်ႈဝႃႈ တီႈပၢင်သပ်းၸႅင်ႈၶၢဝ်ႇ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 12 2020 ဝႃႈမီးၸုမ်းယိပ်းၵွင်ႈၵၢင်ႇ ၸွမ်းႁႄႉႁၢမ်ႈ လႄႈ ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းတီႈဝဵင်းမိူင်းၵိုင်ၼႆႉ တေဢမ်ႇလွတ်ႈလႅဝ်းထၢင်ႇႁၢင်ႈ ၵွပ်ႈၼႆ ၸင်ႇႁၢမ်ႈပၢင်လိူၵ်ႈတင်ႈဝႃႈၼႆ။ တီႈၼႂ်းပၢင်သပ်းၸႅင်ႈၶၢဝ်ႇၼၼ်ႉၼႃႇ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈဝႃႈ မိူဝ်ႈလိူၼ်သႅပ်ႇထႅမ်ႇပႃႇပူၼ်ႉမႃး ယူႇတီႈ RCSS ႁွင်ႉၵူၼ်းဝၢၼ်ႈ တင်းဝၢၼ်ႈၼွင်ၸၢမ်ပူးသေ သင်ႇၵူၼ်းဝၢၼ်ႈဝႃႈ လွင်ႈပႃႇတီႇၵၢၼ်မိူင်း တေၶဝ်ႈမႃးသူၼ်းတုမ်ၼၼ်ႉၼႃႇ တေဢမ်ႇလႆႈႁပ်ႉ ယဝ်ႉၵေႃႈ တင်ႈလၢၼ်ႇႁၢမ်ႈၵူၼ်းၵႂႃႇမႃး ၼႂ်းၵႄႈၵၢင် ဝၢၼ်ႈမိူင်း ဝၢၼ်ႈၽွင်းမိူင်း ဝၢၼ်ႈပႃႇၵၢင် ၼႄၼႃႈတိူဝ်ႉဝႃႈ ၵူတ်ႇထတ်းတၢင်းပဵၼ်ၶူဝ်ႇဝိတ်ႉ 19 ႁၢမ်ႈၸၢႆးဢွင်ႇသႃႇ ဢႃႇယု 52 ပီ ၵူၼ်းဝၢၼ်ႈၵိုတ်း မၼ်းၸၢႆးဢမ်ႇၵိုတ်းလႄႈ ယိုဝ်းသႂ်ႇလႆႈလူႉတၢႆ။ လိူဝ်ၼၼ်ႉ RCSS ႁွင်ႉပႃႇတီႇတဢၢင်း TNP ၵႂႃႇတီႈႁၢၼ်ႉၶဝ်ႈၽၵ်းသေ ႁၢမ်ႈဝႃႈ တီႈမိူင်းၵိုင်ၼႆႉ ပႃႇတီႇတဢၢင်း တေဢမ်ႇလႆႈမႃးၶႅင်ႇ ၸဵမ်ၸိူဝ်းၼႆႉ။ ၵွပ်ႈၼႆလႄႈ ၸင်ႇလႆႈႁၢမ်ႈလွင်ႈတေႁဵတ်းပၢင်လိူၵ်ႈတင်ႈ ဝႃႈၼႆ။ ၵဵဝ်ႇၵပ်းၶေႃႈၵႂၢမ်းမႃး ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်းၼၼ်ႉၼႃႇ ၸဝ်ႈသိုၵ်းဢုမ်ႈၶိူဝ်း ၽူႈၶၢၼ်ပၢၵ်ႇ တပ်ႉသိုၵ်းၸိုင်ႈတႆး RCSS/SSA လၢတ်ႈတီႈၽူႈတွႆႇႁွၵ်ႈဝႃႈ ၶၢဝ်ႇဢမ်ႇၸိုဝ်ႈဢမ်ႇၸႂ်ႈၸိူဝ်းၼႆႉ ယူႇတီႈႁဝ်းၶႃႈ ဢမ်ႇမီးၶေႃႈၶႂ်ႈလၢတ်ႈသင်ၸွမ်းၶႃႈ။ သိုၵ်းမၢၼ်ႈၶဝ် တင်ႈၸႂ်မၢပ်ႇၼႄႁဝ်းၶႃႈ လွင်ႈတၢင်းသေၸိူဝ်ႉသေပိူင်သေ ပူဝ်ႉသႂ်ႇႁဝ်းၶႃႈၵူၺ်းဢေႃႈ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ လုင်းၸၢႆးလူင် ၽူႈတႅၼ်းသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 2 ၸႄႈဝဵင်းမိူင်းၵိုင် လၢတ်ႈတီႈၽူႈတွႆႇႁွၵ်ႈဝႃႈ ၽၢႆႇ RCSS လႆႈႁွင်ႉၵူၼ်းမိူင်းၵႂႃႇတႄႉယူႇ ၵူၺ်းဢမ်ႇၸႂ်ႈပၼ်ႁႃယႂ်ႇလူင် ထိုင်တီႈလႆႈၵိုတ်းပၢင်လိူၵ်ႈတင်ႈ ဝႃႈၼႆ။ ယၢမ်းလဵဝ် ပႃႇတီႇၵၢၼ်မိူင်းသီႇဢၼ်ၼႃႇ ႁူမ်ႈၵၼ်လူင်းလၢႆးမိုဝ်း သူင်ႇလိၵ်ႈၸူးၶွမ်ႇမသျိၼ်ႇပၢင်လိူၵ်ႈတင်ႈ ၸႄႈဝဵင်းမိူင်း ၸႄႈဝဵင်းလႄႈၸႄႈမိူင်း ႁူမ်ႈတုမ် ႁႂ်ႈၶိုၼ်းထတ်းသၢင်ပၼ် လွင်ႈလႆႈႁၢမ်ႈ ၸတ်းပၢင်လိူၵ်ႈတင်ႈ ၼႂ်းမိူင်းၵိုင်ၼႆႉသေ ႁႂ်ႈၶိုၼ်းပိုၼ်ၽၢဝ်ႇပၼ် ၸတ်းႁဵတ်းၶိုၼ်းၼႆယူႇ။ ၼႂ်းၼၼ်ႉ ပႃႇတီႇတဢၢင်း TNP တႄႉ ဢမ်ႇၶဝ်ႈႁူမ်ႈပႃး ဝႃႈၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽူႈၶၢၼ်ပၢၵ်ႇၶွင်တပ်ႉသိုၵ်းမၢၼ်ႈၼႆၼေႃႈ ၵေႃႈမႃးသႂ်ႇတၢင်းၽိတ်းပၼ် တပ်ႉသိုၵ်းၸိုင်ႈတႆး RCSS ထႅင်ႈၼႆၼေႃႈ ဝႃႈတီႈပၢင်လိူၵ်ႈတင်ႈ ဢမ်ႇလႆႈၸတ်းႁဵတ်းတီႈဝဵင်းမိူင်းၵိုင်ၼႆၼေႃႈ ဝႃႈဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈလႅဝ်းၼႆၼေႃႈ။ ဢၼ်ၼႆႉ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်းၼႆၼေႃႈ ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈၼႆႉၵေႃႈ မႃးၵၢဝ်ႇၼႄတပ်ႉသိုၵ်းၸိုင်ႈတႆး RCSS ၼႆၼေႃႈ။ ၵူၺ်း ၸဝ်ႈသိုၵ်းဢုမ်ႈၶိူဝ်းၼႆၼေႃႈ ၽူႈၶၢၼ်ပၢၵ်ႇ RCSS လၢတ်ႈတီႈၽူႈတွႆႇႁွၵ်ႈဝႃႈ ၶၢဝ်ႇၸိူဝ်းၼႆႉ ဢမ်ႇၸႂ်ႈဢၼ်တႄႉမၼ်းၼႆၼေႃႈ လႄႈဝႃႈ RCSS ႁွင်ႉၵူၼ်းဝၢၼ်ႈၵႂႃႇသေလႄႈ ၵႂႃႇ ႁႄႉႁၢမ်ႈၼႆႉၼေႃႈ လွင်ႈၵူႈၸိူဝ်ႉၵူႈလွင်ႈၼႆႉၼေႃႈ လွင်ႈဝႃႈ ဢမ်ႇပၼ်ၸုမ်းပႃႇတီႇ ၶဝ်ႈမႃးႁႃသဵင်ၼႂ်းဝၢၼ်ႈၼႂ်းဝဵင်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈၶၢဝ်ႇလွင်ႈတႄႉမၼ်းၼႆႉၼေႃႈ ပဵၼ်ၶၢဝ်ႇတီႈတပ်ႉသိုၵ်းမၢၼ်ႈၶဝ် ၶႂ်ႈၵၢဝ်ႇၼႄၼႆႉ တပ်ႉသိုၵ်း RCSS ၵူၺ်း ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ဢမ်ႇဝႃႈတေပဵၼ် ၸႄႈဝဵင်းမိူင်းၵိုင်ၵေႃႈလီ ၸႄႈတွၼ်ႈၵျွၵ်ႉမႄး ၸႃႉၵႂႃႇၸိူဝ်းၼႆႉၶႃႈ မူႇၸေႊ လၢႆလၢႆၸႄႈတွၼ်ႈ ၼႂ်းမိူင်းသၼ်လွႆၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼေႃႈ တေဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈ ႁူမ်ႈၵၼ်တင်းမူတ်းၼႆႉၵေႃႈ 23 ၸႄႈဝဵင်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ 55 ၸႄႈဝဵင်းၼႆႉၵေႃႈ တေလႆႈၸတ်းႁဵတ်းပၢင်လိူၵ်ႈတင်ႈ 32 ၸႄႈဝဵင်းၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၵ်ႉသမ်ႉဝႃႈ ပႃႇတီႇၵၢၼ်မိူင်းၼႆႉၼေႃႈ လႄႈၵေႃႈ ပေႃႈမႄႈၵူၼ်းမိူင်းၼႆႉၼေႃႈ တိုၵ်းသူၼ်းႁႂ်ႈမီးပၢင်လိူၵ်ႈတင်ႈ ႁႂ်ႈလႆႈတွတ်ႈၶႅပ်းၵၢင်ၸႂ် ယွၼ်းၵႂႃႇတီႈၶေႃႇမသျိၼ်ႇပၢင်လိူၵ်ႈတင်ႈယဝ်ႉၼႆႉၼေႃႈ ၵူၺ်းမူၼ်ႉဝႃႈတေယၢပ်ႇၼႆႉၼေႃႈ တႃႇတေလႆႈမႃးၶိုၼ်း ႁႂ်ႈၼေႃႇၽူႈတႅၼ်းႁဝ်းၶႃႈ လႆႈလူင်းၶႄႉၶဵင်ႇပၢင်လိူၵ်ႈတင်ႈယဝ်ႉၵေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း လႆႈတွတ်ႈၶႅပ်းၵၢင်ၸႂ်ၼႆႉၼေႃႈ မူၼ်ႉဝႃႈတေယၢပ်ႇတႄႉၼႆႉၼေႃႈ ဢမ်ႇလႆႈမႃးၶိုၼ်းငၢႆႈငၢႆႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၶၢဝ်းယၢမ်းၵိုတ်းတိုၵ်းသွင်ၽၢႆႇ ဝႃႈၼႆၶႃႈ။ ပၢင်လိူၵ်ႈတင်ႈ 2020 ၵေႃႈ ၸမ်မႃးလႄႈလွႆးယဝ်ႉလႄႈ သိုၵ်းမၢၼ်ႈတင်းသိုၵ်းလွႆတဢၢင်း TNLA ပိုတ်းယိုဝ်းၵၼ်ထႅင်ႈ တီႈၼႂ်းၸႄႈဝဵင်းတၢင်ႉယၢၼ်း ၸႄႈတွၼ်ႈလႃႈၸဵဝ်း ၸိုင်ႈတႆးပွတ်းႁွင်ႇသေ လွင်ႈလူႉတၢႆမၢတ်ႇၸဵပ်း သိုၵ်းသွင်ၽၢႆႇ ဢမ်ႇပႆႇလႆႈႁူႉၸွမ်း။ မိူဝ်ႈဝႃး ဝၼ်းထီႉ 26 လိူၼ်ထူၼ်ႈ 12 20 လိူၼ် 11 မႂ်ႇ 10 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈဢၼ်ယူႇၽၢႆႇတႂ်ႈၵုမ်းၵမ် တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ယမခ ဝဵင်းလႃႈသဵဝ်ႈ တပ်ႉၸုမ်း 7 ဢၼ်ယူႇၽၢႆႇတႂ်ႈၵုမ်းၵမ် သိုၵ်း TNLA ၼၼ်ႉၼႃႇ ပိုတ်းယိုဝ်းၵၼ်တီႈၼႂ်းၸႄႈဝဵင်းတၢင်ႉယၢၼ်းလႄႈ သိုၵ်းသွင်ၽၢႆႇၼႆႉ ပဵၼ်ၸုမ်းဢၼ်ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ၼၼ်ႉ ၼင်ႇၵၼ်သေ တိုၵ်ႉမီးလွင်ႈပိုတ်းယိုဝ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆယဝ်ႉ။ တၢင်းၽၢႆႇသိုၵ်း TNLA ပိုၼ်ၽၢဝ်ႇဝႃႈ မိူဝ်ႈယၢမ်းၵၢင်ဝၼ်း 11 မူင်း 45 မိၼိတ်ႉၼၼ်ႉ ၽၢႆႇသိုၵ်းမၢၼ်ႈၼႃႇ ထူဝ်းသိုၵ်းပိုတ်းယိုဝ်း TNLA ဢွၼ်တၢင်းတီႈဝၢၼ်ႈ ၼႂ်းလိူၼ်ၼႆႉ သွင်ၽၢႆႇပဵၼ်ပၢင်တိုၵ်းၵၼ် 19 ပွၵ်ႈၵႂႃႇၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽၢႆႇ TNLA ပိုၼ်ၽၢဝ်ႇဝႃႈ ပဵၼ်ၽၢႆႇသိုၵ်းမၢၼ်ႈ ထူဝ်းသိုၵ်း ပိုတ်ႇၼႃႈသိုၵ်းၸူးဢွၼ်တၢင်းၼႆသေ ဢမ်ႇပႆႇလႆႈႁၼ်ၽူႈၶၢၼ်ပၢၵ်ႇသိုၵ်းမၢၼ်ႈ တွပ်ႇလၢတ်ႈတီႈၸုမ်းလႂ်။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 12 20 ၶၢဝ်းယၢမ်းၵၢင်ဝၼ်း 11 မူင်းၼၼ်ႉၵေႃႈ သိုၵ်း TNLA ၵႂႃႇပႂ်ႉယိုဝ်းၵႃးသိုၵ်းမၢၼ်ႈ တီႈတၢင်းဢွၵ်ႇၵႂႃႇမၢၼ်ႈၸၢမ် ၸႄႈဝဵင်းၼမ်ႉတူႈသေ ၸွင်ႇသိုၵ်း TNLA တၼ်းလႆႈယိုဝ်းၵႃးသိုၵ်းမၢၼ်ႈၼႆၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်း။ မိူဝ်ႈယၢမ်းၵၢင်ဝၼ်းၼၼ်ႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈဢၼ်မီးတီႈသဵၼ်ႈတၢင်းလူင် ႁိမ်းပႃႇႁဵဝ်ႈၶႄႇ ၸႄႈဝဵင်းၼမ်ႉတူႈၼၼ်ႉၼႃႇ ယိုဝ်းၵွင်ႈၵႂႃႇၵူႈႁူးၵူႈတၢင်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈသိုၵ်း TNLA ႁဵတ်းႁိုဝ်သေ ၵႂႃႇတူင်ႉၼိုင်ထိုင် ၼႂ်းပိုၼ်ႉတီႈ ၸႄႈဝဵင်းတၢင်ႉယၢၼ်း ၸႄႈတွၼ်ႈလႃႈသဵဝ်ႈၼႆၼၼ်ႉၵေႃႈ ဢမ်ႇပႆႇလႆႈႁူႉၸွမ်းမိူၼ်ၵၼ် ဝႃႈၼႆၼႆႉၼေႃႈ။ ယွၼ်ႉဝႃႈ ပၼ်ႁႃၵၢၼ်သိုၵ်း ၼႂ်းၵႄႈၵၢင်သိုၵ်းမၢၼ်ႈလႄႈတင်း တပ်ႉသိုၵ်းၶၢင် KIA သိုၵ်းယၶႅင်ႇ AA လႄႈ သိုၵ်းၵူဝ်းၵၢင်ႉ MNDAA သိုၵ်းလွႆတဢၢင်း TNLA ဢမ်ႇၵႄႈလိတ်ႈၵၼ်လႆႈလႄႈ တင်းၽူႈၼမ်းသိုၵ်းသွင်ၽၢႆႇ တေသိုပ်ႇႁူပ်ႉထူပ်း ဢုပ်ႇဢူဝ်းငူပ်ႉငီႉၵၼ် ၵဵဝ်ႇလူၺ်ႈလွင်ႈ ပၢင်လူင်းလၢႆးမိုဝ်းၵိုတ်းတိုၵ်း ပွၵ်ႈၵမ်းႁႅၵ်ႈ PCA ၼၼ်ႉၵေႃႈ ဢမ်ႇပဵၼ်မႃးတေႃႇထိုင်ဝၼ်းမိူဝ်ႈၼႆႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ႁႃသိုၵ်းလူင်ပွင်ၸိုင်ႈမၢၼ်ႈလႄႈ လုၵ်ႈၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ဢၼ်မီးယူႇၸဵတ်းၸုမ်းၼႆႉၼေႃႈ ၵေႃႈ ဢမ်ႇပႆႇလႆႈလူင်းလၢႆးမိုဝ်း တႃႇတေၵိုတ်းတိုၵ်းၼႆႉၼေႃႈ ပွၵ်ႈႁႅၵ်ႈ ၵေႃႈ ဢမ်ႇပႆႇပဵၼ်မႃးလႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးၶႃႈ တေလႆႈဝႃႈ ၼမ်တႄႉတႄႉၼႆႉၼေႃႈ မိူၼ်ၼင်ႇမိူင်းသၼ်လွႆၸိုင်ႈတႆးၶႃႈ ပွတ်းႁွင်ႇၼႆႉၼေႃႈ ဝႃႈတေပဵၼ်ၵျွၵ်ႉမႄး လႃႈသဵဝ်ႈ တၢင်ႉယၢၼ်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵႆႉၵႆႉပဵၼ်ပၢင်တိုၵ်းယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ ဝႃႈတေပဵၼ် တင်းၸုမ်းဢူၺ်းလီပွတ်းႁွင်ႇၵေႃႈလီ တင်းတပ်ႉသိုၵ်းၸိုင်ႈတႆးၶႃႈ RCSS လႄႈ SSPP ၼႆႉၼေႃႈ ဢၼ်ၼႆႉၵေႃႈ ပၢင်တိုၵ်းဢမ်ႇထၢတ်ႇဢမ်ႇဝၢႆး ၵေႃႈဝႃႈလႆႈၶႃႈ။ ဢေႃႈၶႃႈ လွင်ႈမၢတ်ႇၸဵပ်းလူႉတၢႆၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA တႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း တီႈၼႂ်းၸႄႈဝဵင်းတၢင်ႉယၢၼ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇၼႆႉ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းလၢတ်ႈပၼ်ၵႂၢမ်းထႆးၽွင်ႈၼႆႉၼေႃႈ။ ၵွပ်ႈဝႃႈ မီး FC ၾႅၼ်ႉၶလပ်ႉၼႆႉၵေႃႈ ယွၼ်းမႃး ၵွပ်ႈဝႃႈ ပိူၼ်ႈၵေႃႈ ဢမ်ႇႁူႉၵႂၢမ်းႁဝ်းၼႆႉၼေႃႈ။ ၵူၺ်းပိူၼ်ႈၵေႃႈ ၶႂ်ႈႁူႉလွင်ႈၵၢၼ်ဝၢၼ်ႈမိူင်း တီႈၼႂ်းမိူင်းသၼ်လွႆၸိုင်ႈတႆးၶႃႈ လႄႈ မိူင်းႁူမ်ႈတုမ် ဝႃႈပဵၼ်ၸိူင်ႉႁိုဝ် ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ပၢင်လိူၵ်ႈတင်ႈ တေမီးၶိုၼ်ႈမိူဝ်ႈလႂ်ၼႆႉၼေႃႈ ၸဵမ်ၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ၶႃႈၸၢႆးၼုမ်ႇ တေမႃးလၢတ်ႈပၼ်ၵႂၢမ်းထႆး ဢိတ်းၼိုင်ႈၼႆႉၼေႃႈ။ ဢေႃႈၶႃႈ สวัสดีแฟนคลับนะครับ FC แฟนคลับ พี่น้องไทย แล้วก็พี่น้องลาว และพี่น้องทุกที่ทุกทางนะครับ วันนี้ก็ที่ผมได้มาอ่านข่าววันนี้นะครับ ก็มีอยู่สามเรื่องนะครับ เรื่องที่หนึ่งก็เกี่ยวกับคณะ กกต. และนายอำเภอ แล้วก็ปลัดนะครับ อันนี้ก็ลงไปดูพื้นที่ที่จะมีจัดการเลือกตั้งในเดือนหน้านะครับ เดือนพฤศจิกายนวันที่ 8 นะครับ ที่รัฐฉานทางภาคใต้นะครับ ในจังหวัดเมืองปาน ก็ได้ถูกคนร้ายเข้ามาซุ่มยิงนะครับ ทำให้นายอำเภอแล้วก็ปลัดได้รับบาดเจ็บไปสองคนนะครับ อันนี้ไม่รู้ว่าคนที่มายิงเป็นใครก็ยังไม่รู้นะครับ ไม่รู้ว่าเป็นกลุ่มไหนนะครับ เพราะว่าในพื้นที่รัฐฉานก็มี ไม่ว่าจะเป็นทหารพม่าก็มี ทหารกลุ่มอื่นก็มีนะครับ รวมถึงกองกำลังกู้ชาติไทยใหญ่ก็มีนะครับ ก็มีทหารอยู่หลายกลุ่ม อันนี้ก็ยังไม่รู้ว่ากลุ่มไหนนะครับ ที่เข้ามายิงนายอำเภอแล้วก็ปลัดนะครับ อันนี้ก็ได้รับบาดเจ็บไปนะครับ ครับ อันนี้ก็เป็นข่าวไม่ค่อยดีนะครับ ก่อนการเลือกตั้งในประเทศพม่านะครับ ทำให้ปลัดแล้วก็นายอำเภอได้ถูกยิงได้รับบาดเจ็บนะครับ ในรัฐฉานใต้ จังหวัดเมืองปานนะครับ ครับ ก็เรื่องที่สอง อันนี้เกี่ยวกับโฆษกของทหารพม่านะครับ ได้มากล่าวหาและกล่าวโจมตีกองกำลังกู้ชาติไทยใหญ่ในจังหวัดเมืองกึงนะครับ อันนี้ก็อยู่รัฐฉานใต้เหมือนกันครับ เกี่ยวกับที่ กกต. พม่าได้มาประกาศก่อนหน้านี้ที่ไม่ให้จังหวัดเมืองกึงจัดการเลือกตั้งได้ อันนี้โฆษกทหารพม่าก็ได้มากล่าวหาว่า RCSS เข้ามายุ่งเกี่ยวกับการเลือกตั้ง ทำให้ไม่สามารถจัดการเลือกตั้งได้ อันนี้ต่อมาโฆษกของ RCSS ก็ได้มาบอกนะครับ บอกว่าไอ้ที่โฆษกของทหารพม่ามา ที่ออกมาใส่ร้ายป้ายสี แล้วก็กล่าวหาว่า RCSS เข้ามายุ่งเกี่ยวกับการจัดการเลือกตั้งในจังหวัดเมืองกึง อันนี้ไม่ใช่ข้อเท็จจริงนะครับ เป็นการใส่ร้ายป้ายสีของทหารพม่านะ โฆษกของทหารพม่าที่มาให้ข่าวใส่ร้ายป้ายสี RCSS อันนี้ไม่ใช่เรื่องจริงนะครับ พี่น้องเราชาวไทยใหญ่และที่อยู่ในพื้นที่รัฐฉาน และก็อยู่ในประเทศไทยต่างก็รู้ดีนะครับ เพราะว่าพม่า ทหารพม่าและรัฐบาลพม่าก็แพ้นะครับ เพราะว่ามันเป็นในพื้นที่ของกองกำลังกู้ชาติไทยใหญ่ปกครองไว้อยู่นะครับ ทำให้ทหารพม่าและรัฐบาลพม่าไม่จัดการเลือกตั้ง ในรัฐฉานทั้งหมดก็ 23 จังหวัดนะครับ ทั้งหมด 55 จังหวัด ตอนนี้ก็เหลือแค่ 32 จังหวัดนะครับ อันนี้ก็พี่น้องไทยใหญ่เราก็รู้กันดีนะครับว่า ที่โฆษก ทหารพม่าที่ออกมาใส่ร้ายป้ายสีและกล่าวหากองกำลังกู้ชาติไทยใหญ่ RCSS ว่ามีส่วนเข้าไป พัวพันและเข้าไปเกี่ยวข้องกับการจัดการเลือกตั้ง อันนี้ก็ไม่เป็นความจริงนะครับ เพราะว่ามัน ครับ ในการเลือกตั้งก็มันเป็นสิทธิของพี่น้องประชาชนนะครับ เราจะเลือกใครก็แล้วแต่นะครับ ไม่มีใครจะมาบังคับหรือว่าข่มเหงพี่น้องประชาชนได้นะครับ ทุกวันนี้พี่น้องก็รู้ดีนะครับ ควรจะเลือกพรรคการเมืองไหน ก็แล้วแต่พี่น้องนะครับ อันนี้ก็ไม่เป็นความจริงที่ทหารพม่าออกมาให้ข่าวใส่ร้ายทหารไทยใหญ่ RCSS อันนี้คิดว่าเป็นการใส่ร้ายมากกว่านะครับ ครับ มาถึงเรื่องที่สามนะครับ เกี่ยวกับการสู้รบทหารพม่าและทหารกลุ่มมหามิตรนะครับ TNLA อันนี้ก็เกิดการสู้รบกันขึ้นในจังหวัดต้านยางนะครับ รัฐฉานเหนือนะครับ วันนี้เวลา 11 โมงครึ่งนะครับ เกิดการสู้รบกันขึ้นในจังหวัดต้านยางนะครับ อันนี้ทหารพม่าก็ประกาศหยุดยิง ทหาร TNLA ก็หยุดยิง พี่น้องคิดว่าเป็นการหยุดยิงเรื่องจริงไหมครับ ผมคิดว่าไม่ใช่เรื่องจริงนะครับ เป็นหยุดยิงที่หลอกลวงชาวบ้านและชาวโลก ทหารพม่าไม่เคยหยุดยิงนะครับ ตั้งแต่ผมจำความได้ ก็มีการสู้รบเกิดขึ้นในพื้นที่รัฐฉาน แล้วก็ในพื้นที่ทุกๆ รัฐนะครับ ที่ชนกลุ่มน้อยอยู่นะครับ ไม่ว่าจะเป็นรัฐกะชิน รัฐยะไข่ รัฐมอญ รัฐกะเหรี่ยง ทุกๆ รัฐนะครับ จะมีการสู้รบอยู่ตลอดเวลา ถึงทุกวันนี้นะครับ ตั้งแต่รัฐบาลทหารพม่าเข้ามาปกครองประเทศอย่างยาวนาน 73 ปีครับ ถึงทุกวันนี้การสู้รบก็ยังมีอยู่ทุกวันครับ ครับ ก็ขอบคุณ FC ทุกท่านนะครับ ที่เข้ามาติดตามแล้วก็เข้ามารับชมนะครับ สำหรับวันนี้ผมจะมาพูดเพียงเท่านี้นะครับ แล้วค่อยมาเจอกันใหม่วันหน้า สำหรับวันนี้ก็ขอลาไปก่อนนะครับ สวัสดีครับ